မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇၶမ်း ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 22 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈႁဵပ်းၼႆၶႃႈဢေႃႈ။ ၼႆႉၵေႃႈ မီးၵူၼ်းၵိၼ်ၺႃးႁဵပ်းပႃႇႁဵပ်းမိူဝ်ႇၼႆႁႅဝ်လႄႈ လူႉသဵင်ႈသၢႆၸႂ်ၵႂႃႇယဝ်ႉ ၸဵတ်းၵေႃႉ ဢၼ်ပဵၼ်ဢမ်ႇယူႇလီၼႆႉ 32 ၵေႃႉဝႃႈၼႆ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 5 ပီ 2025 မိူဝ်ႈဝႃးၼႆႉၶႃႈ ယူႇတီႈႁွင်ႈၵၢၼ်ၾၢႆႇပၢႆးယူႇလီ တီႈၸႆးယပူႇရီႇ တၢင်းပွတ်းတွၼ်ႈၼိူဝ်ၶွင်မိူင်းလၢဝ်း လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းဝႃႈ မီးၵူၼ်းဝၢၼ်ႈၵိၼ်ၺႃးႁဵပ်းပႃႇ ႁဵပ်းမီးၵွင်ႉ ႁဵပ်းမိူဝ်ႇၼႆႁေ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 5 ပီ 2025 ၼၼ်ႉၼႆ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ ၸဵတ်းၵေႃႉ လႄႈ ဢၼ်ဢမ်ႇယူႇလီၼႆႉ 32 ၵေႃႉ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၵေႃႈ ႁႂ်ႈၸဝ်ႈၼႃႈတီႈႁွင်ႈၵၢၼ်ၾၢႆႇပၢႆးယူႇလီလႄႈသင် ပႃးၸဵမ်ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၼႂ်းပိုၼ်ႉတီႈ ႁႂ်ႈလႆႈႁူမ်ႈၵၼ်သေၵေႃႈ ပၵ်းတႃတူၺ်းႁေလႄႈ ပၼ်ၶေႃႈၼႄႉၼမ်းၵူၼ်းဝၢၼ်ႈၵူၼ်းမိူင်း ၼင်ႇႁိုဝ်တေဢမ်ႇၵိၼ်ၺႃးႁဵပ်းမိူဝ်ႇႁဵပ်းမီးၵွင်ႉၼၼ်ႉ ဝႃႈၼင်ႇၼႆၼႆၶႃႈဢေႃႈ။ ၸိူင်ႉၼင်ႇဝႃႈၶႃႈၼေႃႈ ႁဵပ်းဢၼ်ဝႃႈၼႆႉ ပေႃးဝႃႈၺႃးႁဵပ်းဢၼ်မိူဝ်ႇဢၼ်မီးၵွင်ႉၼႆၵေႃႈ မၼ်းၸၢင်ႈပဵၼ်ၽေးတႄႉတႄႉ တွၼ်ႈတႃႇတူဝ်ၵူၼ်းႁဝ်း ထိုင်ၶၼ်ႈထိုင်သၢႆၸႂ်လႆႈႁဵတ်းၼႆၶႃႈဢေႃႈ။ ႁေလႄႈ ပေႃးဝႃႈႁွတ်ႈထိုင်မႃး ၶၢဝ်းႁိုၵ်ႉၶၢဝ်းၾူၼ်ၼႆၵေႃႈ ႁဵပ်းၵေႃႈတေလိူင်ႇၼႆႁေလႄႈ ၵူၼ်းဝၢၼ်ႈၶဝ်ၵေႃႈ ဢွၼ်ၵၼ်ၵႂႃႇႁႃႁဵပ်းၼႆၶႃႈၼေႃႈ။ ၵေႃႈႁႂ်ႈလႆႈၾၢင်ႉသတိၵၼ်ၼမ်ၼမ်သေၵမ်းၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ သိၼ်ႁူဝ်ဢွၵ်ႇဝႆႉၼႆၶႃႈ။ ၶႅပ်းႁၢင်ႈဢၼ်တီႈၼႄဝႆႉယူႇၽွင်းယၢမ်းမိူဝ်ႈလဵဝ်ၼႆႉ ပဵၼ်ၶႅပ်းႁၢင်ႈႁဵပ်းမိူဝ်ႇတင်းသဵင်ႈယဝ်ႉၼႆၶႃႈ ပီႈၼွင်ႉႁဝ်း။ ၼႂ်းတွၼ်ႈၼႆႉၶႃႈ လႆႈႁၢင်ႈႁႅၼ်းမႃးပႃး တၢင်းႁူႉတၢင်းႁၼ်ၼေႃႈ သင်ၸိူဝ်ႉၼင်ႇဝႃႈ ႁဝ်းၶႃႈၵိၼ်ၺႃးႁဵပ်းဢၼ်မီးၵွင်ႉႁဵပ်းမိူဝ်ႇယဝ်ႉ ပေႃးဝႃႈၼႆၸိုင် မၼ်းတေမီးၽၢင်ႁၢင်ႈၸိူင်ႉၼႆၶႃႈဢေႃႈ။ ၼိုင်ႈၶႃႈ တွင်ႉၸဵပ်း တွင်ႉၶူၼ်ႉ ၶႆႈႁၢၵ်ႈ တွင်ႉၵႂႃႇ မၢင်ၵေႃႉၼႆႉ ထိုင်တီႈမီးလိူတ်ႈလေႃးပႃးၽၢႆလူင်ဢွၵ်ႇမႃးၼႆဢေႃႈ။ ယဝ်ႉၵေႃႈ ႁူဝ်ပၼ်ႇ ႁူဝ်မဝ်း ႁူဝ်ၶႆႈ ႁူဝ်ၼၵ်းၶႃႈ။ ထီႉသၢမ် ဢူၼ်ႈဢူၼ်ႈဢွၼ်ႇဢွၼ်ႇၼေႃႈ ဢမ်ႇမီးဢဵၼ် ဢမ်ႇမီးႁႅင်းၼေႃႈ ၶႅၼ်ၶႃဢူၼ်ႈဢွၼ်ႇ ႁဵတ်းၸိူင်ႉၼႆ။ ထႅင်ႈၶေႃႈၼိုင်ႈၵေႃႈ ထူၺ်ႈၸႂ်ယၢပ်ႇ ထူၺ်ႈၸႂ်ၵပ်ႉၶႃႈ ႁူဝ်ၸႂ်တဵၼ်ႈဝႆး မိုင်ငဝ် ယဝ်ႉၵေႃႈ ဝူၼ်ႉၵိုင်ႉၵၢင်ႉဝူၼ်ႉႁင်ၵေႃႈ ဢမ်ႇလႆႈ ႁဵတ်းၼႆၶႃႈဢေႃႈ။ တုမ်ႉတိူဝ်ႉတေႃႇတပ်းလႄႈတႆၶႃႈ။ ပေႃးဝႃႈပဵၼ်ႁၢဝ်ႈႁႅင်း ယဝ်ႉၵေႃႈ ဢမ်ႇလႆႈၵႂႃႇႁႃမေႃယႃ ၼင်ႇၶိုတ်းတၼ်းၸွမ်းၶၢဝ်းယၢမ်း ပေႃးဝႃႈၼႆၸိုင် ၸၢင်ႈထိုင်သၢႆၸႂ်လႆႈလုၵ်ႉၵွၼ်ႇ ဝႃႈႁဵတ်းၼႆၶႃႈ။ လွင်ႈႁၢဝ်ႈႁႅင်း ဢၼ်တီႈႁဝ်းၶႃႈၵိၼ်ၺႃးႁဵပ်းမိူဝ်ႇႁဵပ်းမီးၵွင်ႉၼၼ်ႉၶႃႈၼေႃႈ ၵေႃႉၼိုင်ႈလႄႈၵေႃႉၼိုင်ႈ မၼ်းၵေႃႈတေဢမ်ႇမိူၼ်ၵၼ်ၼႆၶႃႈၼေႃႈ။ မၼ်းဢိင်ၼိူဝ်တူဝ်ၶိင်းလႄႈ ႁႅင်းၵမ်ႉထၢၼ်ႈတူဝ်ၽႂ်မၼ်းၽွင်ႈ ႁဵတ်းၸိူင်ႉၼႆၶႃႈၼႃ။ မၢင်ၵေႃႉၵေႃႈ ၵိၼ်ၵႂႃႇလႆႈမွၵ်ႈ 3 မိၼိတ်ႉၸိူဝ်းၼႆႉၵေႃႈ မီးၽၢင်ႁၢင်ႈဢွၵ်ႇမႃးၼေႃႈ။ မၢင်ၵေႃႉၵေႃႈ ၵိၼ်ၵႂႃႇပဵၼ်လၢႆၸူဝ်ႈမူင်းယဝ်ႉ ၸင်ႇမီးၽၢင်ႁၢင်ႈဢွၵ်ႇမႃး ႁဵတ်းၸိူင်ႉၼႆၵေႃႈမီး ႁဵတ်းၼႆၶႃႈဢေႃႈ။ ၵမ်းၼႆႉ ပေႃးဝႃႈၵူၼ်း ဢၼ်တီႈႁဝ်းၶႃႈႁူႉၸၵ်းၼၼ်ႉ ၵိၼ်ၺႃးႁဵပ်းမိူဝ်ႇႁဵပ်းမီးၵွင်ႉ ပေႃးဝႃႈၼႆၸိုင် ဢၼ်ႁဝ်းၶႃႈၵိုင်ႇလီလႆႈႁဵတ်းၼႆႉ သမ်ႉမီးသင်လႃႇၼႆၶႃႈၼေႃႈ။ ထီႉၼိုင်ႈၼႆႉ ပေႃးဝႃႈပဵၼ်လႆႈၼႆၶႃႈၼႃ ႁိပ်ႈၼႅတ်ႈ ဢဝ်ၵႂႃႇႁႃမေႃယႃၼႆႉ လီလိူဝ်သေပိူၼ်ႈယဝ်ႉၼႆၶႃႈ။ ဢဝ်ႁဵပ်းဢၼ်ၵိၼ်ၼၼ်ႉၵႂႃႇပႃးၸွမ်းၶႃႈ။ ဢမ်ႇၼၼ်ၵေႃႈ ထၢႆႇၶႅပ်းႁၢင်ႈၵႂႃႇပႃးၸွမ်း မေႃယႃၶဝ်တေလႆႈႁူႉဝႃႈပဵၼ်ႁဵပ်းဢီႈသင်ၼႆ ႁဵဝ်ၵေႃႈ တေၸၢင်ႈလႆႈဢဝ်ယႃၵႄႈၵွင်ႉမၼ်းၼၼ်ႉ ပၼ်ၵမ်းလဵဝ် ႁဵတ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈပၼ်ၶေႃႈၼႄႉၼမ်းဝႃႈ မိူဝ်ႈပီႈၼွင်ႉၶႃႈတေၵိၼ်ႁဵပ်း ဢၼ်လႂ်သေဢမ်ႇဝႃႈၶႃႈၼေႃႈ ပေႃးဝႃႈၸဝ်ႈၵဝ်ႇဢမ်ႇမၼ်ႈၸႂ်ဝႃႈႁင်ဝႃႈၼႆ ထၢႆႇၶႅပ်းႁၢင်ႈမၼ်းဝႆႉဢွၼ်တၢင်းၵေႃႈလီၶႃႈၼႃ။ ပေႃးဝႃႈပဵၼ်တႂ်ႈပဵၼ်ၼိူဝ်မႃးၼႆ လူဝ်ႇၵႂႃႇႁႃမေႃၶဝ်ၵွၼ်ႇၼႄမေႃၼႆၵေႃႈ မၼ်းတေလႆႈငၢႆႈ ႁဵတ်းၸိူင်ႉၼႆၶႃႈၼေႃႈ။ ၵမ်းၼႆႉမႃးထႅင်ႈၶႃႈ လွၵ်းလၢႆးႁႄႉၵင်ႈၼေႃႈ မိူဝ်ႈဢမ်ႇပႆႇပဵၼ်ၼၼ်ႉၵူၺ်း ႁႄႉၵင်ႈဝႆႉၼႆႉ လီလိူဝ်သေပိူၼ်ႈၼႆၶႃႈဢေႃႈ။ ၶေႃႈထီႉၼိုင်ႈၶႃႈ ႁဝ်းၶႃႈလူဝ်ႇလႆႈသတိလီလီ မိူဝ်ႈႁဝ်းၶႃႈတေဢဝ်ႁဵပ်းမႃးၵိၼ်ၼေႃႈ။ ႁဵပ်းၼႆႉ မၼ်းပဵၼ်ႁဵပ်းမိူဝ်ႇႁႃႉ ႁဵပ်းမီးၵွင်ႉႁႃႉ ပေႃးပဵၼ်လႆႈၼႆတႄႉၵေႃႈ ယႃႇပေဝူၼ်ႉ ႁဵဝ်ၵေႃႈ တႅပ်းတတ်းႁင်းၵူၺ်းၼႆၶႃႈၼေႃႈ။ မၢင်ၵေႃႉၼႆႉ မၼ်ႈၸႂ်ၼႃႇၼႃႇ ႁဵပ်းဢၼ်ၼႆႉ ႁဝ်းယၢမ်ႈႁၼ်မႃးၸဵမ်မိူဝ်ႈလဵၵ်ႉ ႁဝ်းၵိၼ်မႃးယူႇတႃႇသေႇ ၵူႈပီပီယဝ်ႉဝႃႈၼႆ ႁဵဝ်ၵေႃႈ ဢဝ်မႃးၵိၼ်ႁဵတ်းၼႆၼေႃႈ။ မၢင်မဵဝ်းမဵဝ်းၼႆႉ ႁဵပ်းဢၼ်တႄႉမၼ်းလႄႈ ဢၼ်တုမ်ႉမၼ်းၼႆႉ မၼ်းပိူဝ်ႈ မၼ်းမိူၼ်ၵၼ်ႁႅင်းၼႃႇ ႁဵဝ်ၵေႃႈ ႁဝ်းတႃယူႇယူႇတူၺ်း ဢမ်ႇႁၼ်ၵေႃႈ မၼ်းၵေႃႈၸၢင်ႈပဵၼ်လႆႈႁဵတ်းၼႆၶႃႈၼႃႇ။ ဢၼ်ၶဝ်ၼႄႉၼမ်းတႄႉၵေႃႈဝႃႈ ပေႃးဝႃႈႁဝ်းၶႃႈတေၵိၼ်ႁဵပ်းၼႆႉ သိုဝ်ႉၵိၼ်တီႈၼႂ်း သုပ်ႉပိူဝ်ႇမႃႇၵႅတ်ႉ တီႈဢၼ်တမ်းၸႂ်လႆႈ တီႈဢၼ်ပိူၼ်ႈထတ်းယဝ်ႉၼၼ်ႉတႄႉၵေႃႈ တေလွတ်ႈၽေးလိူဝ်သေပိူၼ်ႈယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ မၢင်ၵေႃႉၼႆႉ ပေႃးဝႃႈပဵၼ်ႁဵပ်းပႃႇ ႁဵပ်းၵႂႃႇႁႃမႃးၼႂ်းပႃႇၼႂ်းႁၢင်ႈၼႆႉ ပိူၼ်ႈၵေႃႈဢမ်ႇႁတ်းၵိၼ်ႁဵတ်းၼႆၶႃႈၼေႃႈ။ ၵမ်းၼႆႉ ၶေႃႈထီႉသွင်ၼႆႉၶႃႈ ႁဝ်းၶႃႈလူဝ်ႇလႆႈသိုဝ်ႉၵိၼ်ႁဵပ်း တီႈဢၼ်ႁဝ်းၶႃႈယုမ်ႇယမ်တမ်းၸႂ်လႆႈၵႃႈၼၼ်ႉၵူၺ်း။ ႁဵတ်းၼႆၶႃႈ ႁဝ်းၶႃႈဢမ်ႇၵိုင်ႇလီၵဵပ်းႁဵပ်း ၸွမ်းတႃႈၸွမ်းတၢင်းႁႃႉ ၸွမ်းၶႅပ်ႇတၢင်းႁႃႉ ၸွမ်းပိုၼ်ႉလိၼ် ၸွမ်းယိူဝ်ႈၸွမ်းယႃႈၼႂ်းပႃႇၸိူဝ်းၼႆႉ မႃးၵိၼ်ၸိူင်ႉၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ ႁဵပ်းၼႆႉ မၼ်းမိူၼ်ၵၼ်ႁႅင်းၼႃႇ ႁဵတ်းၼႆ ယဝ်ႉၵေႃႈ မၢင်ႁဵပ်းၼႆႉ မၼ်းပဵၼ်ႁဵပ်းတႄႉၵူၺ်းၼႃႇ ဝႃႈမၼ်းယူႇတႂ်ႈတူၼ်ႈမႆႉ တူၼ်ႈမႆႉႁၢင်ႈၵေႃႈ ပီႈၼွင်ႉႁဝ်းၽူႈၼၼ်ႉ လၢတ်ႈၼႄမႃးပၼ်ယူႇ ႁႂ်ႈမၼ်းၵေႃႈ ၸၢင်ႈပဵၼ်မီးၵွင်ႉၵႂႃႇလႄႈ ၸိူင်ႉၼႆၶႃႈၼေႃႈ။ မၢင်ၵေႃႉၵေႃႈ ပိူၼ်ႈႁူႉၶႃႈၼႃႇ လွင်ႈၼႆႉ မၢင်ၵေႃႉၵေႃႈ ဢမ်ႇႁူႉ ႁဵတ်းၼႆ ဢဝ်မႃးၵိၼ်ၼႆၵေႃႈ ပေႃးဝႃႈမၼ်းပဵၼ်ၵွင်ႉမႃး မၼ်းၵေႃႈယၢပ်ႇႁဵတ်းၸိူင်ႉၼႆၼႃႇ။ ယဝ်ႉလႄႈ ပေႃးဝႃႈမၼ်းယူႇၸမ်ႁူင်းၵၢၼ်ႁူင်းငၢၼ်းၶႃႈၼေႃႈ မိူၼ်ၼင်ႇဝႃႈ ၼမ်ႉမီးၵွင်ႉ ၼမ်ႉႁွင်ႈၼမ်ႉၵႄးမီးၵွင်ႉ ပိူၼ်ႈတီႈၼၼ်ႈ ၸမ်ႁူင်းၵၢၼ်ႁူင်းငၢၼ်း ပိူၼ်ႈပွႆႇသၢၼ်ပွႆႇၵွင်ႉၼႆၵေႃႈ မၼ်းၵေႃႈၸၢင်ႈတိူဝ်ႉၶိုၵ်ႉလႄႈ ၸၢင်ႈပဵၼ်ၵွင်ႉလႆႈၼႆၼၼ်ႉၶႃႈဢေႃႈ။ ၵမ်းၼႆႉ ၶေႃႈထီႉသၢမ်ၶႃႈ ဢမ်ႇၵိုင်ႇလီၵိၼ်လဝ်ႈဢႅလ်ႇၵေႃႇႁေႃးၼႆႉ ၵပ်းႁဵပ်း ႁဵတ်းၸိူင်ႉၼႆၶႃႈၼႃႇ။ ဢမ်ႇထုၵ်ႇလီၵိၼ်လႃးလႃးၼႆၶႃႈဢေႃႈ။ မိူဝ်ႈႁဝ်းၶႃႈၵိၼ်ႁဵပ်း မိူၼ်ၸိူင်ႉဝႃႈ ႁဝ်းၶႃႈႁဵတ်းၵိၼ်ႁဵပ်းၶူဝ်ႈႁဵပ်းဢုပ်ႉ ယဝ်ႉၵေႃႈ ၵိၼ်လဝ်ႈၵပ်းႁဵတ်းၼႆၼႃႇ။ ယွၼ်ႉပိူဝ်ႈဝႃႈ ၵွင်ႉၶွင်ႁဵပ်းမၢင်မဵဝ်းမဵဝ်းၼႆႉၼႆ မၼ်းမႅၼ်ႈၵၼ်တင်းဢႅလ်ႇၵေႃႇႁေႃးၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၵိၼ်လေႃးၵၼ်ၼႆၵေႃႈ မၼ်းတေႁဵတ်းႁႂ်ႈမီးၵွင်ႉလႆႈ ဝႃႈႁဵတ်းၸိူင်ႉၼႆၶႃႈ။ မၢင်ၵေႃႉၵေႃႈ မီးလွင်ႈတၢင်းယုမ်ႇယမ်ဝႃႈ ပေႃးဝႃႈႁဝ်းၶႃႈႁဵတ်းသုၵ်းယဝ်ႉ တူမ်ႈႁုင်သုၵ်းယဝ်ႉ ဢဝ်မႃးၵိၼ်တႄႉၵေႃႈ မၼ်းပဵၼ်ႁၢင်ႈယူဝ်ႉ ႁဵတ်းၸိူင်ႉၼႆၼႃႇ။ ဢၼ်ၼႆႉၵေႃႈ ဢမ်ႇလႆႈၼႆၶႃႈဝႃႈၼေႃႈ။ ပေႃးဝႃႈပဵၼ်ႁဵပ်းမီးၵွင်ႉၼႆ ပဵၼ်သမ်ႉဝႃႈႁဝ်းၶႃႈတေတူမ်ႈႁုင်သုၵ်းယဝ်ႉၼႆၵေႃႈ ၵွင်ႉမၼ်းၼႆႉ မၼ်းဢမ်ႇႁၢႆလၢႆၵႂႃႇတင်းလၢႆ ၸိူင်ႉၼႆၶႃႈဢေႃႈ။ ပေႃးဝႃႈႁႂ်ႈလီလိူဝ်သေပိူၼ်ႈသုတ်းတႄႉၵေႃႈ ႁဝ်းၶႃႈၵိုင်ႇလီလႆႈလိူၵ်ႈသိုဝ်ႉၵိၼ်ႁဵပ်း တီႈဢၼ်ႁဝ်းၶႃႈယုမ်ႇယမ်တမ်းၸႂ်လႆႈ တႄႉတႄႉၵႃႈၼၼ်ႉၵူၺ်းၼႆၼႃႇ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈ phobphaet.com ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈၵေႃႈ ၼင်ႇႁိုဝ် ပီႈၼွင်ႉႁဝ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်းၶႃႈၼေႃႈ ပီႈၼွင်ႉၼႂ်းမိူင်းတႆးလႄႈသင် ၵူႈတီႈတီႈၶႃႈ ပေႃးတေလႆႈၾၢင်ႉၵၼ်ၼၼ်ႉၼႆ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်သေၵမ်းၼႆၶႃႈၼေႃႈ။ ၵေႃႈမႆႈၸႂ်ထိုင်ပီႈၼွင်ႉၶႃႈ ၵူႈၵေႃႉၶႃႈၼႃႇ။ မိူဝ်ႈလဵဝ်မၼ်းႁွတ်ႈထိုင်မႃး ၶၢဝ်းႁိုဝ်ၶၢဝ်းၾူၼ်ယဝ်ႉ ႁဵပ်းၵေႃႈဢွၵ်ႇမႃးယဝ်ႉ မၢင်ၵေႃႉၼႃႇ သမ်ႉပေႃးဝူၼ်ႉတေၵႂႃႇႁႃႁဵပ်းယူႇယဝ်ႉယူဝ်ႉ ႁဵတ်းၼႆၼေႃႈ။ ၵေႃႈႁႂ်ႈလႆႈသတိၼမ်ၼမ်သေၵမ်း ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ၼႂ်းၽဝၸၢတ်ႈပၢၼ် ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ၸွင်ႇယၢမ်ႈႁႃႁဵပ်းၶႃႈ။ ပေႃးဝႃႈထၢမ်ၸိူင်ႉၼႆၼႆ သုၼ်ႇတူဝ်ၶႃႈၼႆ ၶႃႈယၢမ်ႈႁႃမိူဝ်ႈၶႃႈၵေႃႉလဵၵ်ႉၼႃႇ ၶႃႈၵေႃႈဢမ်ႇႁူႉလေႃႇဝႃႈ ႁဵပ်းဢၼ်လႂ်ပဵၼ်ဢၼ်တႄႉဢၼ်တူႉၼႆ ၵႂႃႇႁႃလဵၼ်ႈလဵၼ်ႈ ႁဵတ်းၸိူင်ႉၼႆၶႃႈၼေႃႈ။ မၼ်းၵေႃႈပဵၼ်တၢင်းၵျေႃႇမဵဝ်းၼိုင်ႈ ႁဵတ်းၼႆၼႃႇ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉတႄႉၵေႃႈ လႆႈႁူႉလႆႈႁၼ်ၶၢဝ်ႇၸိူင်ႉၼႆ ႁႂ်ႈၵေႃႈပဵၼ်ဢၼ်လီၵူဝ်လႄႈလီၾၢင်ႉတႄႉတႄႉၼႆၶႃႈဢေႃႈ။ ယိၼ်းၸူမ်းၼမ်ၼမ်ၶႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် ႁႂ်ႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။